ဢေႃႈ မိူဝ်ႈၼႆႉ လိူၼ်ၵမ်မႂ်ႇ 14 ၶမ်ႈ ပီႈၼွင်ႉႁဝ်းၶဝ် ဝၢၼ်ႈၼႃးလွႆ ၼႃးႁၢမ်း ၵုင်းပႅၵ်ႇ ၼႃးၵႅင်း ဢွၼ်ၵၼ်ႁဵတ်းၶူဝ်မႂ်ႇၶႃႈၼႃႈ၊ ႁဵတ်းၶူဝ်မႂ်ႇ ပႃးတင်း သႃႇရပႄး သႃႇရၵႃႇ ဢွၼ်ၵၼ်ႁဵတ်း ၶဝ်တင်းႁဝ်း 7 ဝၼ်း 8 ဝၼ်း ၸိူင်ႉၼႆၶႃႈၵွၼ်ႇၼႃႈ။ တေႁူႉၽၢႆႇ တၢင်းၶိုၼ်ႈမိူဝ်းလွႆသႅၼ်ၸူဝ်ႈၶႃႈဝႃႈ၊ တၢင်းၵႂႃႇၼႃးၵေႃႈၸႂ်ႈ တၢင်းၶိုၼ်ႈမိူဝ်းလွႆသႅၼ်ၸူဝ်ႈၵေႃႈၸႂ်ႈ။ ဢေႃႈ ပီႈၼွင်ႉၶဝ် ဢွၼ်ၵၼ်ၶတ်းၸႂ်ႁဵတ်း ၸိူင်ႉၼႆ ပီႈၼွင်ႉၶဝ် ၸိူင်ႉၼႆ ပေႃးပၼ်ငိုၼ်းၼႆ ဢမ်ႇဢဝ်ၶႃႈၼႃႈ။ ဢၼ်ၶဝ်ဢဝ်ၼႆႉ ဢဝ်မဵဝ်းၶႃႈ ဢဝ်ၵုသူဝ်ႇ။ ဢေႃႈ ၶႃႈ ဢဝ်ၵုသူဝ်ႇၼႆၶႃႈၼႆႉ ပေႃးမီးၵုသူဝ်ႇမႃးၼႆ ႁဵတ်းသင်ၵေႃႈ တၢင်းၶိုၼ်ႈယႂ်ႇမႂ်ႇသုင်၊ ႁဵတ်းၼႃးၵေႃႈ လႆႈၼမ်၊ ၵႃႉၶၢႆၵေႃႈ ဢွင်ႇမျၢတ်ႈၼမ် ႁဵတ်းၼႆၶႃႈၼႆႉၼႃႈ။ ၶဝ်ၸဝ်ႈလႆႈဢဝ်ၸိူင်ႉၼၼ်ၶႃႈဝႃႈၼႃႈ။ ၼႆႉ ပုၼ်ႈတႃႇႁဵတ်းၶူဝ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈ၊ ပေႃးဢမ်ႇမီးလၵ်းသမႃးလူင်မၼ်း ၸိူဝ်းပီႈၼွင်ႉၶဝ် ၸိူဝ်းၼႆႉလႄႈ ပဵၼ်လၵ်းသမႃးလူင်ၵမ်ႈၼမ်ၶႃႈၼႃႈ။ ဢၼ်ၼႆႉ တၢင်းၼၼ်ႉပဵၼ်တွၼ်ႈၼိုင်ႈ တၢင်းၼၼ်ႉပဵၼ်တွၼ်ႈၼိုင်ႈ ၼၼ်ႉပဵၼ် ပွၵ်ႇလုင်းၶၢင်လုၵ်ႈတႆးႁဝ်းၶႃႈၼႃႈ၊ ပွၵ်ႇလုင်းၶၢင်လုၵ်ႈတႆးႁဝ်း ဢွၼ်ၵၼ်ၶတ်းၸႂ်ႁဵတ်း လုင်းၶၢင်မႃးမီးမိူင်းတႆးၼႆႉ ၼႆႉပဵၼ်လုၵ်ႈတႆးၼႃႇၶႃႈ၊ ဝႃႈၼႃႇ ပဵၼ်ပွၵ်ႇလုင်းၶၢင် ၵၢၼ်ၶတ်းၸႂ်ႁဵတ်းၶႃႈၼႃႇ။ ဢလူဝ်း ဢၢႆႈ တႃႇတေႁဵတ်းၶူဝ်ၸိူင်ႉၼႆၼႆႉ ငၢႆႈ ၼမ်ႉမူတ်းသွမ်ႇသိုဝ်ႈႁိုဝ်ၶႃႈၼႃႇ၊ ဢမ်ႇၸႂ်ႈၼမ်ႉတိုၼ်ႈၼမ်ႉတႅၼ်ႈ ဢမ်ႇၸႂ်ႈၶႃႈၼႃႇ။ ၼမ်ႉၵေႃႈလိုၵ်ႉလိုၵ်ႉၵမ်းလဵဝ်။ ဢွၼ်ၵၼ်ႁဵတ်း ၶႃႈမွင်ၵေႃႈၸၵ်းတွၵ်ႇ ၶႃႈမွင်ၵေႃႈႁဵတ်း ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ၵၢၼ်လီၵုသူဝ်ႇ ႁဵတ်းၶူဝ်ႁဵတ်းတၢင်းၼႆႉ ၸၢင်ႈမိူဝ်းပဵၼ်ၶုၼ်ၽီၶဝ်ဝႃႈၼႃႇ မိူဝ်းပဵၼ်ၶုၼ်ဢိၼ်း။ ဢေႃႈ ၶတ်းၸႂ်ႁဵတ်း သိုပ်ႇၽႂ်သိုပ်ႇမၼ်း ၶႅမ်ႉၶႅမ်ႉလႅပ်ႈလႅပ်ႈလီၼႃႇၶႃႈ။ ဝိတ်းၵႂႃႇဝိတ်းမႃး ဝိတ်းၵႂႃႇဝိတ်းမႃး ႁဵတ်းၼႆၵႂႃႇ။